မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈလူႉသုမ်းၶၢဝ်းတၢင်း ဢၼ်ပဵၼ်ပၢင်တိုၵ်းမႃးၼႆၶႃႈ။ လႆႈႁူႉဝႃႈ ႁိူၼ်းယေးၵူၼ်းမိူင်း ဢၼ်လႆႈလူႉၵွႆၵႂႃႇၼႆႉ မီးပၢၵ်ႇပၢႆယဝ်ႉၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈ ပဵၼ်သဵင်ၵၢင်ၸႂ်ၵူၼ်းပၢႆႈၽေးၼႆၶႃႈ။ မိူဝ်ႈၽွင်းတီႈငဝ်းလၢႆးဢမ်ႇၼိမ်သဝ်းၼၼ်ႉ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈဢွၼ်ၵၼ်ငိူင်ႈပၢႆႈၽေး။ တွၼ်ႈတႃႇၵူၼ်းမၢင်ၸိူဝ်းတႄႉၵေႃႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယဝ်ႉ ၵွပ်ႈပိူဝ်ႈဝႃႈ ႁိူၼ်းလႆႈလူႉၵွႆၵႂႃႇယဝ်ႉ ႁဵတ်းၼႆဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ တၢင်းၾၢႆႇၶႅမ်ႇပူဝ်းတီးယႃး လႆႈဢွၵ်ႇၽိုၼ်လိၵ်ႈ တိုၵ်းသူၼ်းပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁႂ်ႈငိူင်ႉလွင်ႈၵၢၼ်ပၼ်ႁႅင်း လွင်ႈပၼ်တၢင်းႁၼ်ထိုင် ဝႃႈသင်ဝႃႈၸိူဝ်းၼႆႉ တီႈသိုဝ်ႇၶၢဝ်ႇထႆးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းမၢႆၼိုင်ႈ လႆႈဢွၵ်ႇမႃးပိုၼ်ၽႄႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇၵပ်းလူၺ်ႈလွင်ႈလူႉလွင်ႈသုမ်း ဢၼ်လႆႈၵိူတ်ႇၶိုၼ်ႈတီႈၼႂ်းၸႄႈတွၼ်ႈသႃႇၵႅဝ်ႈၼႆၶႃႈဢေႃႈ။ ဝၢႆးလင်သေ ထုၵ်ႇၺႃးတၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ဢဝ်တင်းၶိူင်ႈၵွင်ႈလူင် PM 21 လႄႈ ၶိူင်ႈၸႂ်ႉၶူဝ်းတိုဝ်း လၢႆဢၼ်လၢႆသႅၼ်း ယိုဝ်းၶဝ်ႈမႃးတၢင်းၾၢႆႇထႆး ၼပ်ႉတင်ႈဢဝ်ဝၼ်းထီႉ 8 တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉၶႃႈ။ ႁဵတ်းႁႂ်ႈ တိူဝ်ႉၶိူၵ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈလူႉၵွႆၵႂႃႇၼႆႉ မီး 108 လင်၊ ၵူၼ်းမိူင်းဢၼ်လႆႈၸဵပ်းမၢတ်ႇ မီးယူႇၸဵတ်းၵေႃႉ။ လိူဝ်သေၼၼ်ႉ တူဝ်သတ်းဢၼ်လဵင်ႉဝႆႉ မိူၼ်ၼင်ႇဝူဝ်းၼႆႉၵေႃႈ လႆႈလူႉတၢႆၵႂႃႇ ပႅတ်ႇတူဝ်ၼႆၶႃႈ။ သဵၼ်ႈတၢင်းသၢႆတၢင်း လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ ပႅတ်ႇတီႈ၊ သဝ်ၾႆးၾႃႉႁႅင်းသုင် လႆႈႁပ်ႉလွင်ႈလူႉသုမ်းၼႆႉ သၢမ်တီႈ။ ယဝ်ႉၵေႃႈ ပိုၼ်ႉတီႈၵူတ်ႇထတ်းၶႃႈၼေႃႈ ဢၼ်ပိူၼ်ႈႁွင်ႉဝႃႈ ပွမ်ႇၼၼ်ႉၶႃႈၼႃႇ ဢၼ်ၼႆႉသမ်ႉၼႆ ၺႃးသွင်တီႈၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမီးပႃး မိူၼ်ၼင်ႇ ႁူဝ်ႉႁူင်းႁဵၼ်းလႄႈ ၸိူဝ်းၼႆႉၵေႃႈ ၺႃးၶႃႈ။ ပိုၼ်ႉတီႈၵၢၼ်ၽုၵ်ႇသွမ်ႈၶွင်ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတိူဝ်ႉၶိူၵ်ႈၼႆႉ ႁိမ်းၸမ် 6000 ႁႆႈၼေႃႈ။ မိူၼ်ၸိူင်ႉၼင်ႇဝႃႈ သူၼ်ဢွႆႈၼႆႉ တေမီးယူႇ 5842 ႁႆႈ၊ သူၼ်ယူႇၶႃႇလိပ်ႉတတ်ႉၼႆႉ 42 ႁႆႈ၊ သူၼ်မၢၵ်ႇမူင်ႈ 9 ႁႆႈၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသူၼ်ႇ တင်းသဵင်ႈတင်းမူတ်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ တေမီးယူႇ 52 တီႈၶႃႈ။ တီႈၼႂ်းၸႄႈဝဵင်းၶူၵ်ႉသုင်ၼႆႉ 34 တီႈ လႄႈ တီႈၸႄႈဝဵင်းတႃႈၽယႃးၼႆႉ 18 တီႈၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ်ၼႆႉၵေႃႈ တေၶပ်းၶိုင်ႁဵတ်းသၢင်ႈၵႂႃႇ ပိူဝ်ႈတႃႇတေၵႅတ်ႇၵင်ႈၵူၼ်းဝၢၼ်ႈၵူၼ်းမိူင်း ၶူဝ်းႁိူၼ်းၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်ၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရၢတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ၼႆႉပဵၼ်တီႈၸႄႈတွၼ်ႈသႃႇၵႅဝ်ႈၶႃႈၼႃႇ ၵူႈၵေႃႉ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၼႆၶႃႈ။ ဢၼ်ၼႆႉပဵၼ်သဵင်ၵၢင်ၸႂ်ၵူၼ်းပၢႆႈၽေးၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးဢမ်ႇၼိမ်သဝ်းၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ လႆႈဢွၼ်ၵၼ်ငိူင်ႉၵႂႃႇယူႇတီႈလွတ်ႈၽေး ႁင်းၽႂ်ႁင်းမၼ်းၼေႃႈ။ တွၼ်ႈတႃႇမၢင်ၵေႃႉတႄႉၵေႃႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယဝ်ႉ ယွၼ်ႉပိူဝ်ႈဝႃႈ ႁိူၼ်းၼႆႉၵေႃႈ လႆႈၵွႆၵႂႃႇယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဝၢၼ်ႈၵေႃႉၼိုင်ႈ ၶဝ်ၵေႃႈလႆႈမႃးတႅမ်ႈတၢင်ႇလၢတ်ႈၼႄၵႂၢမ်းၼႂ်းဢူၵ်းၼႂ်းၸႂ် ယဝ်ႉၵေႃႈတၢင်ႇၼႄပႃးႁိူၼ်းၶဝ်။ ႁိူၼ်းၶဝ်ၼၼ်ႉတႄႉၵေႃႈ မီးဝႆႉယူႇတီႈၼႂ်းၸႄႈတွၼ်ႈသႃႇၵႅဝ်ႈၼႆၶႃႈဢေႃႈ။ ဝၢႆးလင်သေ ၸိူဝ်းၶဝ်ၼႆႉ ဢွၼ်ၵၼ်ပၢႆႈၽေးၵႂႃႇယူႇတီႈလွတ်ႈၽေးယဝ်ႉၼႆၼႃႇ ႁိူၼ်းၶဝ်ၵေႃႈ ထုၵ်ႇၺႃးတၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ်ၼႆႉ ယိုဝ်းတင်းမၢၵ်ႇ PM 21 ယဝ်ႉၵေႃႈ မႃးတူၵ်းသႂ်ႇတီႈႁိူၼ်းၶဝ်ၼၼ်ႉၵမ်းလဵဝ် ထိုင်တီႈႁိူၼ်းၶဝ်ၼႆႉၵေႃႈ လႆႈလူႉၵွႆၵႂႃႇ ၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၶဝ်ၵေႃႈလၢတ်ႈဝႃႈ ပၢႆႈၽေးပွၵ်ႈၵမ်းၼႆႉတႄႉၵေႃႈ ဢမ်ႇမီးႁိူၼ်းတႃႇတေပွၵ်ႈၶိုၼ်းယဝ်ႉဝႃႈ ၵေႃႈပဵၼ်ၸႂ်ဢမ်ႇလီ ပဵၼ်ဢၼ်ၶေႃးၶူမ်တႄႉတႄႉၼၼ်ႉၼႃႇ။ လႄႈၶဝ်ၵေႃႈမီးၵႂၢမ်းထၢမ်ဝႃႈ ႁိူၼ်းၼႆႉမၼ်းၽိတ်းသင် ႁဵတ်းၽိတ်းဢီႈသင်ၼၼ်ႉၶႃႈၼႃႇ ႁဵတ်းသင်လႆႈမႃး တိူဝ်ႉၶိူၵ်ႈသႂ်ႇတီႈႁိူၼ်း ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ၶဝ်ၵေႃႈပဵၼ်ဢၼ်ၸႂ်ဢမ်ႇလီၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ယၢမ်ႈမီးတူဝ်ထူပ်းႁႃႉ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ၺႃးၵပ်းတူဝ်ၸဝ်ႈၵဝ်ႇၼႆႉ တေႁူႉလီလိူဝ်ပိူၼ်ႈၶႃႈၼေႃႈ။ ႁိူၼ်းၽႂ်ၽႂ်ၵေႃႈႁၵ်ႉ တႃႇတေၵေႃႇသၢင်ႈလႆႈႁိူၼ်းမႃး ၼိုင်ႈလင်ၼၼ်ႉၵေႃႈ မၼ်းဢမ်ႇငၢႆႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၶႅပ်းႁၢင်ႈဢၼ်တီႈႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈႁိူၼ်းမိူဝ်ႈဢၼ်ဢမ်ႇပႆႇၺႃးမၢၵ်ႇလႄႈ ဝၢႆးလင်သေ လႆႈၺႃးမၢၵ်ႇၵႂႃႇယဝ်ႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်ႉဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ တင်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတူင်ႉၼိုင်တၢင်းၾၢႆႇၶႅမ်ႇပူဝ်းတီးယႃးဢိတ်းၼိုင်ႈၼႆၶႃႈဢေႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေၶွမ်းမႅၼ်ႉ ယႃႇပေသျႄး ယႃႇပေပၼ်ႁႅင်းသိုဝ်ႇၶၢဝ်ႇထႆးၼႆၶႃႈဝႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၵၢၼ်တိတ်းတေႃႇၵပ်းသိုပ်ႇ ၶႅမ်ႇပူဝ်းတီးယႃးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေပၼ်တၢင်းႁၼ်ထိုင် ယႃႇပေသျႄး ဢမ်ႇၼၼ်ၵေႃႈ ယႃႇပေၵႂႃႇတွပ်ႇတူဝ်ႈဢီႈသင် တီႈၶႅပ်းႁၢင်ႈဝီႇတီႇဢူဝ်ႇ ဢမ်ႇၼၼ်ၵေႃႈ လိၵ်ႈၵူႈသမ်ႇသႅၼ်းပိူင် တီႈဢၼ်လုၵ်ႉမႃးတီႈသိုဝ်ႇၶၢဝ်ႇထႆး ဢၼ်တႅမ်ႈၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈ ဝူင်ႈၵၢင်လႅၼ်လိၼ်ထႆးလႄႈ ၶႅမ်ႇပူဝ်းတီးယႃးၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ႁွင်ႈၵၢၼ်ၶၢဝ်ႇႁႃႉ သိုဝ်ႇတူင်ႇၵူၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၼႆႉ ႁႂ်ႈမီးလွင်ႈႁဵတ်းတၢင်းသၢင်ႈ မိူၼ်ၼင်ႇ ၼိုင်ႈၼေႃႈ ႁႂ်ႈၵႂႃႇတဵၵ်းလၢႆးငၢၼ်း ဢမ်ႇၼၼ်ၵေႃႈ ပလွၵ်ႉၽဵၵ်ႉဢၼ်ၼၼ်ႉပႅတ်ႈၼႆၶႃႈဝႃႈၼေႃႈ။ ဢမ်ႇၼၼ်ၵေႃႈ သိုဝ်ႇတူင်ႇၵူၼ်း ၽူႈလႂ်ၽႂ်သေဢမ်ႇဝႃႈ တီႈဢၼ်မႃးလၢတ်ႈမႃးႁဝ်းဝႃႈ ၵဵဝ်ႇလူၺ်ႈလွင်ႈငဝ်းလၢႆးလႅၼ်လိၼ်ၼႆၼၼ်ႉၶႃႈၼေႃႈ ႁႂ်ႈလႆႈၵႂႃႇတဵၵ်းရီႇပွတ်ႉပႅတ်ႈ ႁဵတ်းၸိူင်ႉၼႆဝႃႈ။ ထီႉသွင်ၼႆၵေႃႈ ႁႂ်ႈလႆႈတဵၵ်းပၼ် ဢၼ်ၸလမ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶႃႈ တေတဵၵ်းထုၵ်ႇၸႂ်ၼႆႉ မၼ်းတေမီး မၼ်းၸႂ်ႈ မၼ်းတေမီးတဵၵ်းထုၵ်ႇၸႂ်ႁေ တဵၵ်းႁူဝ်ၸႂ်ပၼ် တဵၵ်းမိူၼ်ၼင်ႇၶႄႇၼႆႉ ၸိူဝ်းၼႆႉပၼ် ယဝ်ႉၵေႃႈ တဵၵ်းၸလမ်ႁေၼႆၼၼ်ႉၶႃႈၼႃႇ။ ၵေႃႈႁႂ်ႈလႆႈတဵၵ်းဢင်းၵိတ်ႉၼႆႉ ဢၢႆႇၶွၼ်ႇၸလမ်ၼၼ်ႉပၼ် ႁဵတ်းၼႆဝႃႈ။ ယဝ်ႉၵေႃႈ ထီႉသၢမ်ၼႆႉၵေႃႈ တွၼ်ႈတႃႇၽူႈလႂ်ၽႂ်သေဢမ်ႇဝႃႈ တီႈဢၼ်ႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ပွႆႇသဵင်ပွႆႇၶၢဝ်ႇ ၵူႈသမ်ႇသႅၼ်းပိူင်ၵေႃႈ ႁႂ်ႈလႆႈပိုၼ်ၽႄႈပၼ်ၼင်ႇပဵၼ်ၵၢင် ႁႂ်ႈဢဝ်လွင်ႈတႄႉၼႆႉ ပိုၼ်ၽႄႈဝႃႈ ႁဵတ်းၸိူင်ႉၼႆ။ ယဝ်ႉၵေႃႈ ၶဝ်ၵေႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၵူႈၵေႃႉၵူႈၵူၼ်း တီႈဢၼ်ၵမ်ႉထႅမ်ပၼ်ႁႅင်း ယဝ်ႉၵေႃႈ ပၼ်လွင်ႈတၢင်းႁူမ်ႈမိုဝ်း ႁူမ်ႈပႃးထိုင်လွင်ႈဢွၼ်ၵၼ် ပၼ်ဢဵၼ်ပၼ်ႁႅင်းသိုဝ်ႇၶၢဝ်ႇ တီႈဢၼ်ပဵၼ်တႄႉ ပိုၼ်ၽႄႈလွင်ႈတႄႉမၼ်း ၼင်ႇႁိုဝ်လူၵ်ႈလုမ်ႈၾႃႉၼႆႉ ပေႃးတေပွင်ႇၸႂ်ၶဝ်ႈၸႂ်ၼိူဝ်ၶႅမ်ႇပူဝ်းတီးယႃး တိူဝ်းမႃးၼႆၶႃႈ။ ယဝ်ႉၵေႃႈ ယွၼ်းႁႂ်ႈၵူႈၵေႃႉ သိုပ်ႇႁဵတ်းသၢင်ႈၵႂႃႇၸိူင်ႉၼႆ ဢဝ်လွင်ႈတႄႉၼႆႉ မႃးပိုၼ်ၽႄႈၵႂႃႇ ႁႂ်ႈလူၵ်ႈလုမ်ႈၾႃႉၼႆႉ ပေႃးႁူႉလွင်ႈတႄႉမၼ်းၵႂႃႇ ဝႃႈႁဵတ်းၸိူင်ႉၼႆၼႆၶႃႈ။ ၶဝ်လၢတ်ႈဝႃႈ ၶေႃႈမုၼ်းၶၢဝ်ႇဢီႈသင်သေဢမ်ႇဝႃႈၼႆၶႃႈၼေႃႈ ပေႃးဝႃႈမၼ်းဢွၵ်ႇမႃးတိၵ်းတိၵ်းၼႆ မၼ်းၵေႃႈတေႁဵတ်းႁႂ်ႈ ChatGPT ၶဝ် Gemini ၶဝ်ၼႆႉ လႆႈၶေႃႈမုၼ်းသေ ပေႃးဝႃႈၵူၼ်းၼႂ်းလူၵ်ႈလုမ်ႈၾႃႉ မႃးႁႃၶေႃႈမုၼ်းၵေႃႈ မၼ်းတေမီးၶေႃႈမုၼ်းလၢႆလၢႆဢၼ် တီႈဢၼ်ပိူၼ်ႈတႅမ်ႈတၢင်ႇၼၼ်ႉ ဢွၵ်ႇမႃးတိၵ်းတိၵ်းၼႆၼေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈဝႃႈ ၶေႃႈမုၼ်းၵဵဝ်ႇလူၺ်ႈလွင်ႈဢၼ်ၾၢႆႇထႆးၶဝ်လႆႈဢွၵ်ႇမႃးလၢတ်ႈ ဢွၵ်ႇမႃးပိုၼ်ၽႄႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ႁႂ်ႈၵႂႃႇရီႇပွတ်ႉပႅတ်ႈၼႆၶႃႈဝႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၶေႃႈလႂ်တွၼ်ႈလႂ်တီႈဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။